မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 13 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမိူင်းတႆး ဢိတ်းၼိုင်ႈၶႃႈ။ ပေႃးယဝ်ႉၵေႃႈ တေမႃးဢုပ်ႇဢူဝ်းတင်းပီႈၼွင်ႉႁဝ်းၶႃႈ ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈ မီးလွင်ႈယွၼ်းသဵၼ်ႈသၢႆမၢႆၵူၼ်းမိူင်း ၼႂ်းၸႄႈဝဵင်းလၢင်းၶိူဝ်း ပိူဝ်ႈတႃႇတေၵႂႃႇႁပ်ႉထမ်းၵၢၼ်သိုၵ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ တႄႇဢဝ်ႁူဝ်ပီ 2025 မႃးၼႆႉၶႃႈ ၸုမ်းသိုၵ်းမၢၼ်ႈ ဢထမ်ႇမ သၢင်ႈလူင်းတီႈၽူႈၵွၼ်းပွၵ်ႉၵွၼ်းဢိူင်ႇ ၼႂ်းၸႄႈဝဵင်းလၢင်းၶိူဝ်း ႁႂ်ႈသူင်ႇပၼ်သၢႆမၢႆၵူၼ်းမိူင်း ပိူဝ်ႈတႃႇၵႂႃႇႁပ်ႉထမ်းၵၢၼ်သိုၵ်း ၼႂ်းၶွင်ႇသီႇသိုၵ်းမၢၼ်ႈ ဝႃႈၼႆ။ ၽူႈမီးပုၼ်ႈၽွၼ်းၼႂ်းဝဵင်းလၢင်းၶိူဝ်း ၽူႈမီးပုၼ်ႈၽွၼ်းၼႂ်းဝဵင်းလၢင်းၶိူဝ်း ၵေႃႉၼိုင်ႈလၢတ်ႈဝႃႈ ယၢမ်းၽွင်းတေႃႈလဵဝ်ၼႆႉ ၸိူဝ်းဢၼ်မီးပုၼ်ႈၽွၼ်းၼႂ်းပွၵ်ႉၼႂ်းဢိူင်ႇၼႆႉ ၶႅၼ်းမီးလွင်ႈတၢင်းယၢပ်ႇၽိုတ်ႇၶႃႈဢေႃႈ။ ၾၢႆႇဢုပ်ႉပိူင်ႇၸႄႈဝဵင်း သိုၵ်းမၢၼ်ႈၶဝ်ၼႆႉ သၢင်ႈလူင်းမႃး ႁႂ်ႈဢဝ်သဵၼ်ႈမၢႆတႃႇႁပ်ႉထမ်းၵၢၼ်သိုၵ်း သူင်ႇပၼ်ၶဝ် ၼိုင်ႈဝူင်ႈလႂ် သွင်ထိုင်သၢမ်ၵေႃႉ ႁဵတ်းၸိူင်ႉၼႆၶႃႈဢေႃႈ။ ယၢမ်းလဵဝ် ၵူၼ်းၼုမ်ႇၵေႃႈ ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈႁဵတ်းသိုၵ်းမၢၼ်ႈသေၵေႃႈ ပၢႆႈၵႂႃႇတၢင်ႇတီႈတၢင်ႇတၢင်းၵေႃႈမီး၊ ၶဝ်သမ်ႉတဵၵ်းတဵင်သၢင်ႈလူင်းယူႇတိၵ်းတိၵ်းလႄႈ ယၢပ်ႇၽိုတ်ႇဝႆႉဢေႃႈ ဝႃႈၸိူင်ႉၼႆၶႃႈ။ လွင်ႈဢၼ်သိုၵ်းမၢၼ်ႈၶဝ် တဵၵ်းယွၼ်းသဵၼ်ႈသၢႆမၢႆၵူၼ်းမိူင်း ပိူဝ်ႈတႃႇတေႁဵတ်းသိုၵ်းၶဝ်ၼၼ်ႉ ဢမ်ႇၵွမ်ႉၵႃႈၵူၼ်းၸၢႆးၵူၺ်းၶႃႈ၊ ၵူၼ်းယိင်းၵေႃႈ ၶဝ်ၵဵပ်းမိူၼ်ၵၼ်။ ၶႂ်ႈဝႃႈၵူႈၸႄႈဝဵင်းယဝ်ႉ။ ၾၢႆႇသိုၵ်းမၢၼ်ႈ ယၢမ်ႈပိုၼ်ၽၢဝ်ႇဝႃႈ ၵူၼ်းၼုမ်ႇဢၼ်ၵႂႃႇႁဵတ်းၵၢၼ်ဝႆႉတၢင်ႇမိူင်းၼၼ်ႉၵေႃႈ ပေႃးဝႃႈပႃးသၢႆမၢႆႁပ်ႉထမ်းၵၢၼ်သိုၵ်း ပေႃးၼႆၸိုင် တိုၼ်းတေလႆႈပွၵ်ႈမႃးႁပ်ႉထမ်းပုၼ်ႈၽွၼ်းၶိုၼ်း။ ၵူၼ်းၼုမ်ႇၼႂ်းပိုၼ်ႉတီႈၵမ်ႈၽွင်ႈသမ်ႉ ၵူဝ်လႆႈႁဵတ်းသိုၵ်းမၢၼ်ႈၼႆသေၵေႃႈ ဢွၼ်ၵၼ်ၶဝ်ႈႁပ်ႉၵၢၼ်ၼႂ်းၸုမ်း RCSS/SSA ၵေႃႈမီး။ မၢင်ၸိူဝ်းၵေႃႈ ထၢင်ႇဝႃႈတေလွတ်ႈႁဵတ်းသိုၵ်းမၢၼ်ႈၼႆသေ ၶဝ်ႈႁဵတ်းပျီႇတုၸိတ်ႉ ၸွမ်းၼႂ်းပိုၼ်ႉတီႈၽႂ်မၼ်းၵႂႃႇၵမ်းသိုဝ်ႈၵေႃႈမီးၼႆၶႃႈ။ ၵူၺ်းၵႃႈ ၵမ်းလိုၼ်း ၸုမ်းပျီႇတုၸိတ်ႉၵေႃႈ ၵႃႈလႆႈသူင်ႇပၼ်သိုၵ်းမၢၼ်ႈၶိုၼ်းၵေႃႈမီး ဝႃႈၼႆ။ ၵူၼ်းၼုမ်ႇမိူင်းတႆးပွတ်းၸၢၼ်းၵေႃႉၼိုင်ႈလၢတ်ႈဝႃႈ တၢင်းၶဝ်ၼၼ်ႉ မၢင်ၸိူဝ်းၶဝ်ႈႁဵတ်းပျီႇတုၸိတ်ႉ ပေႃးယဝ်ႉၵေႃႈ ယင်းဢမ်ႇလွတ်ႈၶိုၼ်း လႆႈထုၵ်ႇသိုၵ်းမၢၼ်ႈဢဝ်ၵႂႃႇၶိုၼ်းၵူၺ်း။ ၵူၼ်းၼုမ်ႇၵမ်ႈၽွင်ႈသမ်ႉဝႃႈ ၽိူဝ်ႇႁဵတ်းသိုၵ်းပိူၼ်ႈ တႃႇႁဵတ်းသိုၵ်းတႆးၼႆသေၵေႃႈ ဢွၼ်ၵၼ်ၵႂႃႇယွၼ်းၶဝ်ႈႁပ်ႉၵၢၼ်သိုၵ်းၼႂ်းသိုၵ်း RCSS ၵေႃႈမီးဢေႃႈ။ မၢင်ၸိူဝ်းသမ်ႉပၢႆႈၵႂႃႇမိူင်းထႆး ဝႃႈၼႆ။ မိူဝ်ႈၼႂ်းဝၼ်းထီႉ 10 လိူၼ်ထူၼ်ႈ 2 ပီ 2024 ပူၼ်ႉမႃးၼၼ်ႉ သိုၵ်းမၢၼ်ႈၶဝ်တႄႇပိုၼ်ၽၢဝ်ႇဢွၵ်ႇပိူင် ၸႂ်ႉတိုဝ်းမၢႆမီႈၵဵပ်းသိုၵ်း ၵူၼ်းမိူင်းၸိူဝ်းဢႃႇယုတဵမ် 18 ထိုင် 35 တၵ်းတေလႆႈႁပ်ႉထမ်းၵၢၼ်သိုၵ်းၼႂ်းၸုမ်းသိုၵ်းမၢၼ်ႈၵူႈၵေႃႉ ဝႃႈၼႆသေ ၼႂ်းပိူင်ၶဝ်ပႃးဝႆႉ ပေႃးဝႃႈပဵၼ်ၵူၼ်းမိူင်းယူဝ်းယူဝ်း ၽူႈၸၢႆးဢႃႇယု 18 ထိုင် 35၊ ပေႃးဝႃႈပဵၼ်ၼၢင်းယိင်းသမ်ႉ ဢႃႇယု 18 ထိုင် 27၊ ပေႃးသမ်ႉပဵၼ်ၵူၼ်းၸိူဝ်းမီးပိင်ႇၺႃႇတၢင်းမေႃ ၾၢႆႇမေႃယႃ ၾၢႆႇဢိၼ်ႇၸိၼီႇယႃႇ လႄႈ ပၢႆးပိင်ႇၺႃႇတၢင်ႇမေႃတၢင်ႇမဵဝ်း ပေႃးဝႃႈၼႆၸိုင် ၽူႈၸၢႆးဢႃႇယု 18 ထိုင် 45၊ ၽူႈယိင်းသမ်ႉ ဢႃႇယု 18 ထိုင် 35 ၼႆသေၵေႃႈ သိုၵ်းမၢၼ်ႈၶဝ်ၼႆႉ ၸင်ႇလႆႈၵဵပ်းသိုၵ်းမႃး တေႃႇထိုင်ယၢမ်းလဵဝ်ၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇတႆး ၾရီးတွမ်ႇ ဢွၵ်ႇဝႆႉၼႆၶႃႈ။ ပွင်ႇဝႃႈ လွင်ႈၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်းၼႆႉ မၼ်းႁွတ်ႈထိုင်မႃးတီႈၼႂ်းမိူင်းတႆးယဝ်ႉၼႆၶႃႈဢေႃႈ။ ပိူၼ်ႈဝႃႈ တဵမ်ၸႂ်တီႈလၢင်းၶိူဝ်းတီႈလဵဝ်ၵူၺ်းၼႆၶႃႈၼေႃႈ၊ တၢင်ႇဝဵင်းၵေႃႈ လႆႈတေၺႃးပၢႆးယူႇၼႆၶႃႈ။ ဢၼ်ၼႆႉၵေႃႈ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးဢုပ်ႇဢူဝ်းၵၼ်ယဝ်ႉၼႆၶႃႈၼႃ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ ဢၼ်ၼႆႉတႄႉၵေႃႈ ပဵၼ်တၢင်းႁၢင်ႈလီဝဵင်းလၢင်းၶိူဝ်းၼႆၶႃႈ။ မိူဝ်ႈလဵဝ် ၶၢဝ်းသွၼ်းၼမ်ႉလိူၼ်ႁႃႈၵေႃႈ ၸမ်ထိုင်မႃးယဝ်ႉလႄႈ ပီႈၼွင်ႉႁဝ်းၶႃႈ မၢင်ၸိူဝ်းၵေႃႈ ၶႂ်ႈပွၵ်ႈႁေႃပွၵ်ႈႁိူၼ်းၵၼ်ၶႃႈၼေႃႈ။ တၢင်းၾၢႆႇလူင်ပွင်ၸိုင်ႈမိူင်းထႆး ပိူၼ်ႈၵေႃႈပၼ်တိုဝ်ႉတၢင်းၼေႃႈ ပွၵ်ႈႁေႃပွၵ်ႈႁိူၼ်းၼႆႉ ဢမ်ႇလူဝ်ႇယွၼ်း re-entry ၼႆၶႃႈဝႃႈ ပွၵ်ႈၵမ်းပီ ပီၼႆႉၼႆႉၼႃႇ။ မိူဝ်ႈၵူႈပီၵေႃႈ ပိူၼ်ႈၵေႃႈပၼ်ယူႇ ၵူၺ်းၵႃႈ ပီၼႆႉၵေႃႈ ပိူၼ်ႈၵေႃႈပၼ်ထႅင်ႈၼႆဢေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၵူၼ်းမိူင်းႁဝ်းတႄႉၵေႃႈ မၢင်ၸိူဝ်းၶႂ်ႈပွၵ်ႈယူႇၵေႃႈ ဢမ်ႇႁတ်းပွၵ်ႈ ယွၼ်ႉပိူဝ်ႈမႆႈၸႂ်လၢႆမဵဝ်း ၸိူင်ႉၼႆၵေႃႈ တေမီးၶႃႈၼေႃႈ။ ၵေႃႈၸိူင်ႉၼင်ႇဝႃႈၶႃႈၼေႃႈ ငဝ်းလၢႆးမၼ်း ဢမ်ႇၼိမ်သဝ်းၼႆ ၽွင်းယၢမ်းလဵဝ်ၼႆႉ ၶႃႈတေမႃးဢၢၼ်ႇတူၺ်းတၢင်းႁၼ်ထိုင်ပီႈၼွင်ႉၶႃႈ တုင်းတၵ်ႉၵၼ်မႃးလႆႈၶႃႈၼႃႇ ဢုပ်ႇဢုပ်ႇဢူဝ်းဢူဝ်းၵၼ်ၶႃႈၼေႃႈ။ ၼႂ်းတွၼ်ႈဢုပ်ႇဢူဝ်းၼႆႉၶႃႈ ၵမ်းၼႆႉတေဢုပ်ႇဢူဝ်းယဝ်ႉၼႆၶႃႈ။ ပီႈၼွင်ႉႁဝ်းၶႃႈ ၵေႃႉၼိုင်ႈ တႅမ်ႈမႃးဝႃႈ မီးလုၵ်ႈၼၢင်းယိင်းၼႆႉၵေႃႈ လႆႈမႆႈၸႂ်ၼႃႇၼေႃႈ ၼႆဝႃႈ။ ၸႂ်ႈယဝ်ႉၶႃႈၼေႃႈ ၼၢင်းယိင်းၼႆႉ မၼ်းၵေႃႈ ၵူၼ်းႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၼေႃႈ။ ပေႃးဝႃႈလႆႈလုၵ်ႈလၢင်းလီၼႆ ဢမ်ႇဝႃႈလုၵ်ႈယိင်းဝႃႈလုၵ်ႈၸၢႆးၼေႃႈ မၼ်းၵေႃႈၶႅၼ်းၸႂ်ၶႃႈၼေႃႈ။ ပေႃးဝႃႈလႆႈလုၵ်ႈ ဝႃႈယၢပ်ႇၼႆလႄႈ ဝႃႈသိုဝ်ႈသိုဝ်ႈၵေႃႈ ပေႃႈမႄႈၵေႃႈလႆႈႁိူဝ်ႉၸႂ်ၸွမ်းၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၼၢင်းယိင်းၼႆႉသမ်ႉ ၸိူင်ႉၼင်ႇဝႃႈၶႃႈၼေႃႈ မၼ်းလႆႈမႄႈၸႂ်ပႃး ၶဝ်ၸၢင်ႈပဵၼ်ၽေးလၢႆမဵဝ်း မိူၼ်ၸိူင်ႉၼင်ႇဝႃႈ ထုၵ်ႇၺႃးပိူၼ်ႈတီႉၺွပ်းၵႂႃႇႁႃႉ ထုၵ်ႇၺႃးၵၼ်ႉၸၼ်လူလၢႆႁႃႉ ၼၼ်ႉၼေႃႈ ၸပ်းတွင်ႉႁႂ်ႈမီးပေႃႈမၼ်းႁႃႉ ႁဵတ်းၼႆ ဢၼ်ၼႆႉပဵၼ်လွင်ႈတီႈဢၼ်ပေႃႈမႄႈၵူဝ် ယဝ်ႉၵေႃႈ ပေႃႈမႄႈၼႆႉၵေႃႈ မႆႈၸႂ်ၼႃႇၼေႃႈ ၸွင်ႇမႅၼ်ႈၶႃႈ။ ၵမ်းၼႆႉ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းတႅမ်ႈမႃးၾၢင်ႉၵၼ် ၸႂ်ႈဢႃႈ ဢၼ်ၼႆႉၵေႃႈ လီၾၢင်ႉတႄႉတႄႉၶႃႈၼေႃႈ။ ၶၢဝ်ႇငၢဝ်းတီႈဢၼ်ႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈ ဢွၼ်ႇယိင်းၵႂႃႇလႄႇၵႂႃႇဢႅဝ်ႇၸွမ်းဢူၺ်းၵေႃႉႁေၵေႃႈ ၺႃးပိူၼ်ႈဢဝ်ယႃႈၼႆႉသႂ်ႇလေႃးတၢင်းၵိၼ်ၶႃႈ။ ၵိၼ်ယဝ်ႉၵေႃႈ လိုမ်းတူဝ်ၼၼ်ႉၼႃႇ လိုမ်းတူဝ်ၵေႃႈ ပိူၼ်ႈႁႅင်ႈႁႅင်ႈႁႅင်ႈ မၼ်းဢမ်ႇႁူႉတေႃႇၶႃႈ ဢမ်ႇႁူႉတူဝ်ႁူႉၶိင်း ႁဵတ်းၸိူင်ႉၼႆ ၽိူဝ်ႇတိုၼ်ႇမႃးၵေႃႈ ယင်းဢမ်ႇပႆႇပေႃးႁူႉတူဝ်ႁူႉၶိင်းထႅင်ႈၶႃႈၼႃႇ။ ၽိူဝ်ႇဝႃႈၵႂႃႇထတ်းတီႈႁူင်းယႃယဝ်ႉၵေႃႈ ၸင်ႇႁူႉဝႃႈ မီးႁွႆးထုၵ်ႇယႃႉၵၼ်ႉၸၼ်ဝႆႉ ၸိူင်ႉၼႆၶႃႈ။ ပီႈသၢဝ်ႁဝ်းၶႃႈ တင်းမူႇၸေႊၶႃႈၼေႃႈ တႅမ်ႈမႃးဝႃႈ ၶႂ်ႈဝႃႈပဵၼ်တွၼ်ႈသွၼ်ၶႃႈဢေႃႈ။ ၸႂ်ႈယဝ်ႉၶႃႈ လီဢဝ်ပဵၼ်တွၼ်ႈသွၼ်တႄႉတႄႉၶႃႈၼႃႇ။ မိူဝ်ႈလဵဝ်ၼႆႉ လွင်ႈႁုၵ်ႉႁၢႆႉ လွင်ႈလီၵူဝ်လီၵၢၵ်ႇလႄႈ ၸိူင်ႉၼႆၶႃႈၼေႃႈ မၼ်းၵေႃႈၵိူတ်ႇၶိုၼ်ႈပဵၼ်မီးမႃး ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ၼမ်ၼႃႇၶႃႈ ၾၢင်ႉဝႆႉၼမ်ၼမ်ၶႃႈၼေႃႈ။ ပေႃးဝႃႈႁဝ်းၶႃႈ ၵႂႃႇၸွမ်းတႃႈၸွမ်းတၢင်းၼႆၵေႃႈ ယႃႇပေၵူၺ်းၵုမ်ႇလဵၼ်ႈၾူၼ်း ယႅၵ်ႉတူၺ်းၾူၼ်းၵူၺ်းၶႃႈၼေႃႈ။ တၢင်းၼႃႈတၢင်းလင် တၢင်းသၢႆႉတၢင်းၶႂႃ ၽေးၼႆႉ မၼ်းမီးၸေးၼႃႇၶႃႈၼေႃႈ။ မိူၼ်ၼင်ႇမၢင်ၸိူဝ်း ၺွပ်းၵႂႃႇႁႃႉ ႁုၵ်ႉဢဝ်ၵပဝ်ႇ ထူင်ငိုၼ်းထူင်ၶမ်းၵႂႃႇႁႃႉ သၢႆၶေႃးၶမ်းၵႂႃႇႁႃႉ လႄႈၸိူဝ်းၼႆႉ မၼ်းၸၢင်ႈမီးၽေးလႄႈ ၸၢင်ႈပဵၼ်ၽေးလၢႆမဵဝ်းၼႆၼႃႇ။ ယဝ်ႉၵေႃႈ ၵူၼ်းတီႈဢၼ်လီၾၢင်ႉၼႆႉ ဢမ်ႇၵႃးၼၢင်းယိင်းသၢဝ်ဢွၼ်ႇၵူၺ်းၶႃႈၼႃႇ၊ ၵူၼ်းဢႃႇယုယႂ်ႇၶဝ်ၵေႃႈဢဝ်မိူၼ်ၵၼ်ၼႃႇ။ ၵူၼ်းဢႃႇယုယႂ်ႇၼႆႉ ၶဝ်ဢဝ်ၵႂႃႇႁႅင်းၼႆႉ ၶဝ်ဢဝ်ၵႂႃႇႁဵတ်းပဵၼ်တူဝ်ယိူဝ်ႇဢႃႈ။ မိူၼ်ၸိူင်ႉဝႃႈ ၺွပ်းၵေႃႉၼႆႉမႃးၼႆႉ ဢဝ်ငိုၼ်းမႃးပၼ်ၵႃႈၼႆႉၵႃႈၼႆႉလႄႈ ပေႃးဝႃႈဢမ်ႇမီးငိုၼ်းမႃးပၼ်တႄႉၵေႃႈ တေႁဵတ်းၼၼ်ၼေႃႈၼႃႇ တေႁဵတ်းၼႆၼႃႇၼႆႉ ၶဝ်တေႁႂ်ႈၵႂႃႇႁဵတ်းၶဝ်ႈႁဵတ်းၽၵ်းပၼ်ၶဝ်ႁႃႉ ၵႂႃႇႁဵတ်းႁႂ်ႈမဵဝ်းမဵဝ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပီႈႁဝ်းၶႃႈၵေႃႉၼိုင်ႈတႅမ်ႈမႃးၶႃႈ ၸဝ်ႈပေႃႈသဵင်ထမ်းၵႂၢမ်း ဝူၼ်ႉၸူမ်းပဵၼ်ႁိုဝ်ၽွင်ႈၶႃႈ။ ဢေႃႈ လႄႈ မႃးလၢတ်ႈထိုင်ယဝ်ႉၶႃႈၼေႃႈ ယိၼ်းၸူမ်းတီႈထၢမ်မႃးၶႃႈၼႃႇ ပေႃးမီးတိုဝ်ႉတၢင်း တေမႃးဢၢၼ်ႇၼႄပၼ်ၶႃႈ။ မႃးထႅင်ႈၶႃႈ ၾႆးဢၼ်ဝႃႈၼၼ်ႉ ၾႆးဢၼ်ဝႃႈၼၼ်ႉ ပေႃးဝႃႈဢမ်ႇမေႃလဵၼ်ႈၵေႃႈ ၸၢင်ႈပဵၼ်ၽေး ၸႂ်ႈယဝ်ႉၶႃႈ။ ၾႆးၼႆႉ ပေႃးဝႃႈႁဝ်းၶႃႈဢမ်ႇမေႃၸႂ်ႉမေႃႁၢင်ႈၵေႃႈ မၼ်းၵေႃႈၸၢင်ႈပဵၼ်ၽေးတႄႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈ။ ပီႈၼွင်ႉၶႃႈ ၶႂ်ႈဢုပ်ႇဢူဝ်းၸိူင်ႉႁိုဝ် ၶႂ်ႈၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။